မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ လၢႆၸိုင်ႈမိူင်း သိုပ်ႇသူင်ႇၶိူင်ႈၵွင်ႈၵၢင်ႇ ၸွႆႈထႅမ်ယူႇၶရဵၼ်းထႅင်ႈ။ မိူဝ်ႈဝႃး ၼႂ်းဝၼ်းထီႉ 19 လိူၼ်ဢေႇပရႄႇ ပီ 2022 လိူၼ် 5 လွင်ႈ 4 ၶမ်ႈ ပီတႆး 2116 ၼီႈ ဢမေႇရိၵၢၼ်ႇ လႄႈ မိူင်းဢူၺ်းလီ ယူႇၶရဵၼ်း လႆႈႁဵတ်းပၢင်ၵုမ်ၵၼ် လူၺ်ႈလၢႆးတၢင်းဢွၼ်ႊလၢႆႊသေ ပိုၼ်ၽၢဝ်ႇဝႃႈ တေသူင်ႇၵွင်ႈလူင် ၶိူင်ႈၵွင်ႈၵၢင်ႇ ယႃႉလူႉၵႃးၵပ်းလဵၵ်း ၶိူင်ႈၵၢင်ႁၢဝ် ပၼ်ယူႇၶရဵၼ်းထႅင်ႈ ၼႆယဝ်ႉ။ ၸွမ်ၸိုင်ႈ ၵျူဝ်းပၢႆႇတႅၼ်ႇ လၢတ်ႈဝၢႆးပၢင်ၵုမ်ဝႃႈ ဢမေႇရိၵၢၼ်ႇ တေသူင်ႇၵွင်ႈလူင် လႄႈ ၶိူင်ႈၵွင်ႈၵၢင်ႇ သႅၼ်းၼၵ်း ပၼ်ယူႇၶရဵၼ်း ၼႆသေ ဢမ်ႇႁိုင်သင်ၼႆႉ ႁွင်ႈၵၢၼ်လူင်ၽၢႆႇၵႅတ်ႇၶႄ ဢမေႇရိၵၢၼ်ႇ ပိုတ်ႇလၢတ်ႈၼႄဝႃႈ လႆႈၸွႆႈထႅမ်ပၼ် တီႈၽၢႆႇတပ်ႉသိုၵ်းယူႇၶရဵၼ်းထႅင်ႈ 800 လၢၼ်ႉတေႃႇလႃႇဢမေႇရိၵၢၼ်ႇ ဝႃႈၼႆ။ ၽၢႆႇတၢင်းမိူင်းဢင်းၵိတ်ႉ လႄႈ ၶႅၼ်ႇၼေႇတႃႇၵေႃႈ ပိုၼ်ၽၢဝ်ႇဝႃႈ တေသူင်ႇၵွင်ႈလူင် ပၼ်တီႈယူႇၶရဵၼ်းမိူၼ်ၵၼ်။ ၽၢႆႇတၢင်းၵျႃႇမၼီႇၵေႃႈ ပိုၼ်ၽၢဝ်ႇဝႃႈ တေပၼ်ငိုၼ်းတီႈယူႇၶရဵၼ်း တႃႇသိုဝ်ႉၶိူင်ႈၵမ်ႉၵႅမ် ယႃႉလူႉၵႃးၵပ်းလဵၵ်း လႄႈ ၶိူင်ႈၸႂ်ႉတိုဝ်းမၢၵ်ႇ ၸိူဝ်းၼၼ်ႉသေ ယိုၼ်ယၼ်ဝႃႈ ၵျႃႇမၼီႇ တေသိုပ်ႇၵမ်ႉထႅမ်ယူႇၶရဵၼ်း ၽၢႆႇတပ်ႉသိုၵ်း လႄႈ ၽၢႆႇငိုၼ်းတွင်းၵႂႃႇထႅင်ႈမိူၼ်ၵၼ်။ မိူဝ်ႈဝႃး ၼႂ်းဝၼ်းထီႉ 19 လိူၼ်ဢေႇပရႄႇ ပီ 2022 ၼႆႉၵူၺ်းၼင်ႇၵဝ်ႇ ၽူႈတၢင်လၢတ်ႈ ႁွင်ႈၵၢၼ်လူင်ၽၢႆႇၵႅတ်ႇၶႄ ဢမေႇရိၵၢၼ်ႇ ယိုၼ်ယၼ်လၢတ်ႈဝႃႈ ဢမေႇရိၵၢၼ်ႇ တေဢမ်ႇသူင်ႇႁိူဝ်းမိၼ်တိုၵ်းပၼ်ယူႇၶရဵၼ်း ၵူၺ်းၵႃႈ မီးမိူင်းဢူၺ်းလီ ယူႇၶရဵၼ်း မၢင်မိူင်း လႆႈသူင်ႇႁိူဝ်းမိၼ်ၽၢႆသိုၵ်းပၼ် ႁူမ်ႈပႃးၶိူင်ႈၵမ်ႉၵႅမ် တႃႇမႄးႁိူဝ်းမိၼ်ဢၼ်လူႉလႅဝ်ၼၼ်ႉလႄႈ မိူဝ်ႈမႄးႁိူဝ်းမိၼ်လႆႈၼၼ်ႉ မိူၼ်တင်းဝႃႈ ယူႇၶရဵၼ်း မီးႁိူဝ်းမိၼ်ၸႂ်ႉၵၼ်မႃးလႆႈထႅင်ႈမိူၼ်ၵၼ် ၼႆယဝ်ႉ။ ၽၢႆႇတၢင်းမိူင်းၶျႅၵ်ႉၼၼ်ႉၵေႃႈ လႆႈပိုၼ်ၽၢဝ်ႇ တေၸွႆႈမႄးၵႃးၵပ်းလဵၵ်း ၶိူင်ႈၵၢင်ႁၢဝ်တပ်ႉသိုၵ်းယူႇၶရဵၼ်း ဢၼ်လႆႈလူႉလႅဝ်ၵႂႃႇၼၼ်ႉမိူၼ်ၵၼ်။ လိူဝ်ၼၼ်ႉ ဢမေႇရိၵၢၼ်ႇတင်း EU လႆႈပိုၼ်ၽၢဝ်ႇ တိူဝ်းလွင်ႈၶွမ်ႈသပိတ်ႈတေႃႇရတ်ႉသျႃး ႁႂ်ႈၵပ်ႉၵိၼ်းမႃးထႅင်ႈ ၼင်ႇႁိုဝ်ပေႃးတေလႆႈႁပ်ႉလွင်ႈတုမ်ႉတိူဝ်ႉ ၼႂ်းၵၢၼ်ပၢႆးမၢၵ်ႈမီးႁၢဝ်ႈႁႅင်း လွင်ႈဢၼ်ရတ်ႉသျႃးၶဝ်ႈတိုၵ်းယူႇၶရဵၼ်းၸိူဝ်းၼႆႉၼႆ လႆႈႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။